မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈပိုၼ်း ယႃႇတူဝ်ႇလႃႇ ဢႃႇလီႇ ၶႃႇမေႇၼေႇဢီႇ။ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇၼႆၶႃႈ။ ဢဝ်ဝႆႉသေ မီးၶၢဝ်ႇဝႃႈ ၽူႈၼမ်းသုင်သုတ်းၶွင်ဢီႇရၢၼ်း ဢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး ၶၢဝ်းတၢင်းလၢႆသိပ်းပီၼၼ်ႉ လူႉသဵင်ႈသၢႆၸႂ်ၵႂႃႇၼႆၼေႃႈ။ ႁဝ်းၶႃႈမႃးထွမ်ႇလဵပ်ႈႁဵၼ်းၵႂႃႇတူၺ်း ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မၼ်းၸၢႆးၼႆႉ ၵိူတ်ႇမိူဝ်ႈပီ 1939 မိူဝ်ႈလဵဝ် ဢႃႇယုဢသၢၵ်ႈမီး 86 ပီ။ ၵိူတ်ႇၼႂ်းၼႃႈႁေႃတေႃႇႁိူၼ်း တီႈဝႆႉၼၵ်းၶဵင်ႈၶႅင်လွင်ႈသႃႇသၼႃႇလႄႈ ထႃႇၼႃႉတီႈဢမ်ႇပေႃးမၢၵ်ႈမီး တေလႆႈဝႃႈပဵၼ်ၵူၼ်းၵွတ်ႇၽၢၼ်ၼႆၶႃႈၼေႃႈ မိူဝ်ႈၽွင်းၼၼ်ႉၼႃႇ။ မၼ်းၸၢႆးၼႆႉ ၶဝ်ႈသိုၵ်းသႃႇတၢင်းထမ်းသေၵေႃႈ လႆႈႁပ်ႉၼၢမ်းၸိုဝ်ႈသဵင်ဝႃႈ ယႃႇတူဝ်ႇလႃႇ ပဵၼ်တမ်ႇၼႅင်ႇတၼ်းႁဵင်းသုင်သုတ်း တၢင်းသႃႇသၼႃႇဢိတ်ႉသလၢမ်ႇ ၼိၵၢႆႇၶျီႇဢႃႇၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ မၼ်းၸၢႆးၼႆႉၵေႃႈ ၶဝ်ႈမႃးၼႂ်းတူင်ႇဝူင်းပၢႆးတိုၵ်းပၢႆးမိူင်းၶႃႈၼေႃႈ။ မိူဝ်ႈၽွင်းတီႈပဵၼ်ၵူၼ်းၼုမ်ႇမႃးယဝ်ႉၼၼ်ႉၼႆ မၼ်းၸၢႆးပဵၼ်လုၵ်ႈၼွင်ႉပွင်ပၢႆ ၵူၼ်းၸမ်ၸႂ်ၶွင် ၶူဝ်ႇမေႇၼီႇ ပဵၼ်ၽူႈၼမ်းၾၢႆႇလုၵ်ႉၽိုၼ်ႉၶႃႈ။ မၼ်းၸၢႆးၼၼ်ႉၼႆ ယၢမ်ႈထုၵ်ႇၺႃးတီႉၺွပ်းသႂ်ႇၶွၵ်ႈလႄႈ ထုၵ်ႇၺႃးတီႉၺွပ်းပေႃႉထူပ်းလၢႆပွၵ်ႈလၢႆၵမ်း မိူဝ်ႈၽွင်းတီႈဢၼ်ၶုၼ်ႁေႃၶမ်းၶျႃး ဢုပ်ႉပိူင်ႇၽွင်းငမ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢႆးၼႆႉ သၢၼ်ၶတ်းတေႃႇလူင်ပွင်ၸိုင်ႈ ဢၼ်ပဵၼ်ၾၢႆႇဢမေႇရိၵၼ်ႇၼၼ်ႉၼႆဢေႃႈ။ ထိုင်မႃးပီ 1981 ၶႃႈ မၼ်းၸၢႆးၼႆႉ ၺႃးတေလူႉသဵင်ႈသၢႆၸႂ်ယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးၵူၼ်းလွမ်ဢဝ်မၢၵ်ႇၼႆႉ မႃးသွၼ်ႈဝႆႉတီႈဢၼ်မၼ်းၸၢႆး မွၵ်ႇလၢတ်ႈၶေႃႈၵႂၢမ်းၼႆၶႃႈ။ ဢိင်ၼိူဝ်ပိူင်ပဵၼ်မိူဝ်ႈၼၼ်ႉသေၵေႃႈၼႆ ႁဵတ်းႁႂ်ႈၶႅၼ်ၾၢႆႇၶႂႃမၼ်းၸၢႆးၼႆႉ ၸႂ်ႉၵၢၼ်ၸႂ်ႉငၢၼ်းဢမ်ႇလႆႈၶႃႈၼႃႇ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ မိူဝ်ႈဝႃႈမၼ်းၸၢႆးၵႂႃႇတႂ်ႈၵႂႃႇၼိူဝ် ဢွၵ်ႇသိုဝ်ႇဝႃႈႁင်ဝႃႈႁဵတ်းၼႆ ႁဝ်းၶႃႈတေၾၢင်ႉႁၼ်မႅၼ်ႈဝႃႈ ၸႂ်ႉမိုဝ်းၾၢႆႇသၢႆႉၵမ်ႈၼမ်ၼႆၶႃႈ။ ၶၢဝ်းယၢမ်းသိုပ်ႇမႃးၶႃႈ မၼ်းၸၢႆးၼႆႉၵေႃႈ ၶိုၼ်ႈပဵၼ်ၸွမ်ၸိုင်ႈၶႃႈၼေႃႈ။ မၼ်းၸၢႆးၶဝ်ႈႁပ်ႉတမ်ႇၼႅင်ႇတၼ်းႁဵင်းၸွမ်ၸိုင်ႈမိူင်းဢီႇရၢၼ်း မိူဝ်ႈၽွင်းပၢင်တိုၵ်းဢီႇရၢၼ်းဢီႇရၢၵ်ႈ ၼႂ်းပီ 1981 တေႃႇထိုင် 1989 ၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မိူဝ်ႈၶူဝ်ႇမေႇၼီႇ လူႉသဵင်ႈသၢႆၸႂ်ၵႂႃႇ ၼႂ်းပီ 1989 ၼၼ်ႉ ၶႃႇမေႇၼေႇဢီႇၼႆႉၵေႃႈ လႆႈႁပ်ႉလိူၵ်ႈႁႂ်ႈၶိုၼ်ႈပဵၼ်ၽူႈၼမ်းသုင်သုတ်းၶႃႈ။ တေလႆႈဝႃႈပဵၼ်တမ်ႇၼႅင်ႇတၼ်းႁဵင်း တီႈဢၼ်မီးဢႃႇၼႃႇဢမ်ႇၼၢတ်ႈ လိူဝ်သေၸွမ်ၸိုင်ႈ မီးဢႃႇၼႃႇသင်ႇၵၢၼ်တပ်ႉသိုၵ်း ဝႃႈၵၢၼ်ဝၢၼ်ႈၵၢၼ်မိူင်း ပႃးၸဵမ်သိုဝ်ႇလႄႈၸိူဝ်းၼႆႉတင်းမူတ်း တေလႆႈဝႃႈပဵၼ်တမ်ႇၼႅင်ႇတၼ်းႁဵင်းဢၼ်သုင်သုတ်းၼႆၼၼ်ႉဢေႃႈ။ မၼ်းၸၢႆးၼႆႉ မီးပိူင်ပေႃႇလသီႇၸိူင်ႉႁိုဝ်ၼႆၶႃႈၼေႃႈ။ မၼ်းၸၢႆးၼႆႉ ၸင်းဢမေႇရိၵႃးတႄႉတႄႉဝႃႈဝႃႈၼႆၶႃႈဢေႃႈ။ မၼ်းၸၢႆးႁွင်ႉဝႃႈ ဢမေႇရိၵႃးၼႆႉပဵၼ် မႁႃႇပီႇသၢတ်ႇ ပီႇသၢတ်ႇလူင်ၼႆဢေႃႈ။ ယဝ်ႉၵေႃႈဝႃႈ ဢိတ်ႇသရေးၼႆႉပဵၼ်ၽူႈၶဵၼ်မၢႆၼိုင်ႈ တီႈဢၼ်လူဝ်ႇလႆႈၵႂၢတ်ႇလၢင်ႉပႅတ်ႈၸိူင်ႉၼႆၼႃႇ။ ၵမ်းၼႆႉမႃးတူၺ်းၼႂ်းတွၼ်ႈၶွင်ၼိဝ်းၶလီးယႃးၶႃႈ။ မၼ်းၸၢႆးပဵၼ်ၽူႈပၼ်ၶႂၢင်ႉႁႂ်ႈပူၵ်းပွင်ၶူင်းၵၢၼ်ၼိဝ်းၶလီးယႃး လၢတ်ႈဝႃႈပိူဝ်ႈတႃႇလွင်ႈငမ်းယဵၼ် ၵူၺ်းၵႃႈဝႃႈ လၢႆလၢႆမိူင်းတၢင်းပွတ်းဝၼ်းတူၵ်းတႄႉၵေႃႈ ယုမ်ႇဝႃႈ မၼ်းၸၢႆးၶႂ်ႈႁဵတ်းဢွၵ်ႇမႃး မၢၵ်ႇလူင်ၼိဝ်းၶလီးယႃးၼႆၶႃႈ။ မၼ်းၸၢႆးၼႆႉပဵၼ်ၵူၼ်းတီႈဢၼ်ၶဵင်ႈၶႅင်ၼႂ်းတွၼ်ႈၶွင်သႃႇသၼႃႇတႄႉတႄႉဝႃႈဝႃႈၼႆၶႃႈၼေႃႈ။ ပၵ်းပိူင်မီးဝႆႉၸိူင်ႉႁိုဝ်ၵေႃႈ ၵူၼ်းၼႆႉတေလႆႈႁဵတ်းၸွမ်းၸိူင်ႉၼၼ်ၼႆယဝ်ႉၶႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ငဝ်းလၢႆးပီ 2026 ၶႃႈ။ ၵွၼ်ႇတီႈတေၺႃးပိုတ်းတိုၵ်းၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ ပၢႆးယူႇလီမၼ်းၸၢႆးၵေႃႈ ဢမ်ႇပေႃးၶႂ်ႈလီၼႆၶႃႈၼေႃႈ။ လႆႈႁူႉဝႃႈ မၼ်းၸၢႆးၼႆႉပဵၼ်ဝႆႉတၢင်းပဵၼ်ၶႅၼ်ႇသႃႇလႄႈ ႁိူဝ်ႉႁိူဝ်ႉဢူၼ်ႈဢူၼ်ႈၼၼ်ႉၼႃႇၼေႃႈ။ ယွၼ်ႉဝႃႈ ဢႃႇယုဢသၢၵ်ႈၵေႃႈယႂ်ႇမႃးယဝ်ႉ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼၼ်ႉၼႆ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပိုၼ်ႉတီႈဢၼ်တီႈမၼ်းၸၢႆးယူႇၼႆႉၶႃႈၼႃႇ ထုၵ်ႇၺႃးပိုတ်းတိုၵ်းၼႆႉ ၵွႆၵႂႃႇ တင်းၼမ်တင်းလၢႆသေၵေႃႈ ပိူၼ်ႈၵေႃႈဝႃႈ မၼ်းၸၢႆးၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ လွင်ႈတီႈဢၼ်မၼ်းၸၢႆးလူႉသဵင်ႈသၢႆၸႂ်ၵႂႃႇၼႆႉ ပွၵ်ႈၵမ်းၼႆႉၼႆႉၼႆၼေႃႈ ၵေႃႈတေလႆႈဝႃႈပဵၼ်လွင်ႈပဵၼ်ပၢႆးလႅၵ်ႈလၢႆႈ ပွၵ်ႈၵမ်းယႂ်ႇလူင် ၼႂ်းႁွပ်ႈ 40 ပီၶွင်မိူင်းဢီႇရၢၼ်းၵေႃႈ ဝႃႈလႆႈယဝ်ႉ ၸိူင်ႉၼႆၶႃႈဢေႃႈၼေႃႈ။ ၵမ်းၼႆႉ လၢႆလၢႆၵေႃႉၵေႃႈ ႁႂ်ႈမီးၵႂၢမ်းထၢမ်ၶႃႈၼေႃႈ။ သင်ဝႃႈ ၶႃႇမေႇၼေႇဢီႇၼႆႉ လူႉသဵင်ႈသၢႆၸႂ်ၵႂႃႇတႄႉတႄႉ ပေႃးဝႃႈၼႆၸိုင်ၼႆ ငဝ်းလၢႆးတီႈၼႂ်းမိူင်းဢီႇရၢၼ်းသမ်ႉ တေပဵၼ်ၸိူင်ႉႁိုဝ် ၵူၼ်းဢၼ်ဢွၵ်ႇမႃးၼႄၾၢင်ႁၢင်ႈ မွင်ၸႂ်ၼမ်ႁႃႉ ၵူၼ်းဢၼ်မႃးႁွင်ႉႁႆႈၼမ်ႁႃႉ ၵူၼ်းဢၼ်မႃးၵျေႃႇၼမ်ႁႃႉ လႄႈၸိူင်ႉၼႆ ႁဝ်းမႃးထွမ်ႇၵႂႃႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ တီႈမိူင်းဢီႇရၢၼ်းမိူဝ်ႈလဵဝ်ၼႆႉဝႃႈၼႃႇ မၼ်းတေပဵၼ်ယူႇသွင်ပႃႈသွင်ၾၢႆႇ သွင်တၢင်းသွင်ၸုမ်းၸိူင်ႉၼႆၶႃႈၼႆႉ။ ၾၢႆႇၼိုင်ႈၵေႃႈ ပိူၼ်ႈၵေႃႈတိူဝ်ႉၸႂ် ယဝ်ႉၵေႃႈ ၸႂ်ၸႃႉၸႂ်လမ် တႄႉတႄႉဝႃႈဝႃႈ ၸိူင်ႉၼႆၼၼ်ႉၶႃႈၼႃႇ။ ၶဝ်ၸိူဝ်းၼႆႉသမ်ႉပဵၼ်ၽႂ်လႆႈလႃႇၼႆ ၶဝ်ၸိူဝ်းၼႆႉပဵၼ်ၵူၼ်းတီႈဢၼ်ႁၵ်ႉပႅင်းလႄႈ ၵမ်ႉထႅမ်ႁူဝ်ပၢၵ်ႇတဵမ် ႁၵ်ႉသုတ်းႁူဝ်ၸႂ်ၼႆၶႃႈ။ ၸိူဝ်းၶဝ်တႄႉၵေႃႈ ပဵၼ်ၶႃႈႁၢပ်ႇၵၢၼ်ၶုၼ်ဝႃႈ တပ်ႉသိုၵ်း IRGC လႄႈ ၵူၼ်းဢၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇ တီႈဢၼ်ပိူၼ်ႈမီးလွင်ႈတၢင်းယုမ်ႇယမ်လွင်ႈသႃႇသၼႃႇတႄႉတႄႉဝႃႈဝႃႈၼၼ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းမိူင်းတင်းၼမ်တင်းလၢႆၼႆႉ ပိူၼ်ႈႁၼ်ဝႃႈ ၶႃႇမေႇၼေႇဢီႇၼႆႉ ပဵၼ်တူဝ်တႅၼ်းၶွင်ၽြႃးပဵၼ်ၸဝ်ႈ လႄႈ ပဵၼ်ၽူႈၵႅတ်ႇၵင်ႈဢီႇရၢၼ်ႇ ၼင်ႇႁိုဝ်တေဢမ်ႇမီးပိူၼ်ႈမႃးပူၼ်ႉပႅၼ် ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆ ၵူၼ်းၸိူဝ်းဢၼ်ဝႃႈမႃးၼႆႉယဝ်ႉၶႃႈ ၶဝ်ၵေႃႈတေမီးၼမ်ႉဢူၵ်းၼမ်ႉၸႂ်ပၢႆးၸႂ် တီႈဝႃႈၶႂ်ႈၵႄႈၶႅၼ်ႉၶိုၼ်း ၶႂ်ႈတွပ်ႇၸႃးၶိုၼ်းဢမေႇရိၵၢၼ်ႇ ႁဵတ်းၼႆၼၼ်ႉၶႃႈၼႃႇ။ ဢမေႇရိၵၢၼ်ႇႁေ ဢိတ်ႇသရေးႁေ သင်ႁေ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၵူၼ်းၸိူဝ်းဢၼ်လီၸႂ်ၼၼ်ႉ သမ်ႉပဵၼ်ၵူၼ်းသႅၼ်းလႂ် ၵေႃႈပဵၼ်ၵူၼ်းတီႈဢၼ်ပိူၼ်ႈဢိမ်ႇမိူဝ်ႇလွင်ႈဢုပ်ႉပိူင်ႇၽွင်းငမ်းၸိူင်ႉၼင်ႇၼႆမႃး ပီယၢဝ်းၶၢဝ်းႁိုင် ယဝ်ႉၵေႃႈမီးပၵ်းပိူင်ဢီႈသင်သင်လၢႆၵေႃႈဢမ်ႇႁူႉ မၼ်းမီးလွင်ႈထၢင်ႇႁၢင်ႈလွတ်ႈလႅဝ်းၼၼ်ႉၼႃႇၼႃႇ။ ၸိူဝ်းၶဝ်တႄႉၵေႃႈပဵၼ်ၵူၼ်းၸိၼ်းသႅတ်ႉ ပေႃးဝႃႈသိုဝ်ႈသိုဝ်ႈၵေႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ယဝ်ႉၵေႃႈၽူႈယိင်းတီႈဢၼ်ထုၵ်ႇၺႃးတဵၵ်းတဵင်ဝႃႈတေလႆႈပူၵ်ႉႁူဝ်ဝႃႈသင်ဝႃႈႁဵတ်းၸိူင်ႉၼႆ လႄႈၵူၼ်းသႅၼ်းပၢၼ်ၵၢင် ဢၼ်ယူႇဝႆႉတီႈဝဵင်းလူင်တေႇႁရၢၼ်ႇၼႆၶႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ ၶဝ်သမ်ႉပဵၼ်ၸိူင်ႉၼႆလႃႇၼႆ ၶဝ်သမ်ႉလီၸႂ်လွင်ႈတီႈဢၼ်ၽူႈၼမ်းသုင်သုတ်းလူႉသဵင်ႈၵႂႃႇလႃႇၼႆ ၶဝ်ႁၼ်ဝႃႈ ၶႃႇမေႇၼေႇဢီႇၼႆႉ ပဵၼ်ၸဝ်ႈဢမ်ႇၼၢတ်ႈၼၼ်ႉၼႃႇၼေႃႈ ဢဝ်မိူၼ်ၼင်ႇဝႃႈ ဢမ်ႇပၼ်သုၼ်ႇလႆႈသုၼ်ႇပဵၼ် ၸိူဝ်းၶဝ်ႁဵတ်းႁႂ်ႈပၢႆးမၢၵ်ႈမီးၼႆႉ မၼ်းၵွႆဝႃႈသင်ဝႃႈႁဵတ်းၼႆၼႃႇ ပၢႆးမၢၵ်ႈမီးၵေႃႈဢမ်ႇၶိုၼ်ႈယႂ်ႇဝႃႈသင်ဝႃႈ ၶဝ်တႄႉၵေႃႈႁၼ်ထိုင်ၸိူင်ႉၼႆၼႆၶႃႈ။ ဢေႃႈ ဝၢႆးလင်သေလႆႈႁပ်ႉႁူႉၶၢဝ်ႇဝႃႈ ၽူႈၼမ်းသုင်သုတ်းၵေႃႉၼႆႉ လူႉသဵင်ႈသၢႆၸႂ်ၵႂႃႇယဝ်ႉ မၢင်ၸိူဝ်းၵေႃႈဢွၼ်ၵၼ်ဢွၵ်ႇမႃး ႁူမ်ႁူမ်ၸူမ်းၸူမ်းဝႃႈသင်ဝႃႈႁဵတ်းၸိူင်ႉၼႆၵေႃႈ မၼ်းမီးၼႆၶႃႈ။ ၵူၺ်းၵႃႈဝႃႈ ဢၼ်လီၵူဝ်တႄႉတႄႉ မိူဝ်ႈလဵဝ်ၼႆႉ သမ်ႉပဵၼ်ဢီႈသင်လႃႇၼႆ မိူဝ်ႈဝႃႈၽူႈၼမ်းသုင်သုတ်း တီႈဢၼ်ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး ၶၢဝ်းတၢင်းႁိုင် 37 ပီ လႆႈၵိုင်ႉၵၢင်ႉႁႅဝ်ၵေႃႈႁၢႆလၢႆၵႂႃႇ ၸိူင်ႉၼင်ႇၼႆၼႆႉၼႆ မၼ်းသမ်ႉလီမႆႈၸႂ်ၸိူင်ႉႁိုဝ်ၼႆ ၶေႃႈထီႉၼိုင်ႈၵေႃႈ မၼ်းဢမ်ႇမီးၽႂ်လႆႈသင်ႇၽႂ်လႆႈယဝ်ႉ ၸိူင်ႉၼႆၼႃႇ။ တပ်ႉသိုၵ်းၵေႃႈ မၼ်းတေသုၵ်ႉသုၵ်ႉသၵ်ႉသူၼ်းသိၼ်ႉသၢင်လူင်းၵႂႃႇ သဵင်ႈမူတ်းႁဵတ်းၸိူင်ႉၼႆဢေႃႈ။ ဢမ်ႇသင်ထုၵ်ႇၵေႃႈ ၸၢင်ႈပဵၼ်မႃးလွင်ႈၼွင်ႉလိူတ်ႈလူင်ၼႂ်းမိူင်းၵေႃႈလႆႈ။ ယွၼ်ႉၵွပ်ႈပိူဝ်ႈဝႃႈ ၼႂ်းမိူင်းၼႆႉ မၼ်းမီးၵူၼ်းသွင်ၾၢႆႇၶႃႈ။ ၾၢႆႇၼိုင်ႈပဵၼ်ၸႂ်ၽူႈၼမ်း ၾၢႆႇၼိုင်ႈသမ်ႉသၢၼ်ၶတ်းဝႃႈ ႁၢင်ႈဝႃႈႁဵတ်းၼႆႁႄလႄႈ ၶဝ်ၼင်ႇၵၼ်တေၶိုၼ်းမႃးၽိတ်းၵၼ်ၶိုၼ်းလႆႈ ႁဵတ်းၸိူင်ႉၼႆၵေႃႈ ပဵၼ်လႆႈၸိူင်ႉၼႆၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၶႃႈၼေႃႈ ၾၢႆႇလႂ်သမ်ႉၼမ် ၵူၼ်းႁၵ်ႉၼမ်ႁႃႉ ၵူၼ်းၸင်းၼမ်ၼႆၶႃႈၼေႃႈ။ ၵူၼ်းဢၼ်ၸင်းၼႆႉတႄႉ လႅပ်ႈတေၼမ်လိူဝ်သေၼႆၶႃႈဢေႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးမႃးတူၺ်းသၢႆငၢႆငဝ်းလၢႆး လွင်ႈဢွၵ်ႇၼႄၵၢင်ၸႂ် မိူဝ်ႈ 2-3 ပီ တီႈပူၼ်ႉမႃးၼႆႉၼေႃႈ ၵေႃႈတေႁၼ်လႆႈဝႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ ၸိၼ်းသႅတ်ႉၼႆႉ ႁူဝ်ပၢၵ်ႇလႂ် 60% ပၢႆ ၶဝ်ၵေႃႈဢွၵ်ႇမႃးၼႄၵၢင်ၸႂ်ၼေႃႈ တေပဵၼ်သႅၼ်းတီႈဢႃႇယု 30 ပီ လူင်းတႂ်ႈႁႄၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉ ဢမ်ႇႁၢၼ်ႉၸႂ် လွင်ႈဝႃႈဢမ်ႇပၼ်ၸႂ်ႉတိုဝ်းဢိၼ်ႇထႃႇၼႅတ်ႉႁႃႉ လွင်ႈထၢင်ႇႁၢင်ႈလွတ်ႈလႅဝ်းႁႃႉ ၶဝ်ၵေႃႈၶႂ်ႈႁဵတ်းသင်ၵေႃႈႁဵတ်း မိူၼ်ၼင်ႇၼႂ်းဢူၵ်းၼႂ်းၸႂ်ၶဝ် ၶႂ်ႈႁဵတ်းၶႂ်ႈပဵၼ် ၶႂ်ႈၼုင်ႈသိူဝ်ႈၶူဝ်းဢီႈသင်ၵေႃႈၼုင်ႈလႆႈ ၼၢင်းယိင်းၶႂ်ႈႁၢင်ႈၶိူင်ႈၸိူင်ႉႁိုဝ်ၵေႃႈႁၢင်ႈၶိူင်ႈလႆႈ ႁဵတ်းၼႆၼၼ်ႉၼႃႇၼႃႇ။ ယဝ်ႉၵေႃႈ ၵူၼ်းသႅၼ်းပၢၼ်ၵၢင် ဢၼ်ယူႇဝႆႉတီႈၼႂ်းဝဵင်း တီႈဢၼ်ပိူၼ်ႈႁဵတ်းၵၢၼ်ၵႃႉၵၢၼ်ၶၢႆလႄႈ ၸိူင်ႉၼႆၼႆႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ၶဝ်ၵေႃႈႁူပ်ႉထူပ်းႁၼ် ၶဝ်ၵေႃႈႁူပ်ႉထူပ်းၺႃး လွင်ႈၶွင်ႉၶမ် ပၢႆးမၢၵ်ႈမီးဢမ်ႇလီဝႃႈႁၢင်ႈဝႃႈ ၵႃႉၶၢႆဢမ်ႇလီ ႁႃငိုၼ်းယၢပ်ႇဝႃႈသင်ဝႃႈ ၸိူင်ႉၼႆ။ ယဝ်ႉၵေႃႈ ၼၢင်းယိင်းၼၼ်ႉၼႃႇၼေႃႈ ၼၢင်းယိင်းၵမ်ႈပႃႈၼမ်လႄႈ ၸိူင်ႉၼႆ။ ၵမ်းၼႆႉ ၾၢႆႇတီႈဢၼ်ၵမ်ႉထႅမ်ပၼ်ႁႅင်းၼႆႉသမ်ႉ မၼ်းဢေႇဝႃႈၼႆသေတႃႉ ၵူၺ်းၵႃႈ ၶဝ်သမ်ႉမီးႁႅင်းၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ၸုမ်းၶွင် IRGC ၼႆႉ ၶဝ်မီးၽူႈၶဝ်ႈၸုမ်းပဵၼ်လၢႆသႅၼ် ၶဝ်မီးၶိူင်ႈၸႂ်ႉၶူဝ်းတိုဝ်း ၶဝ်မီးၶိူင်ႈၵွင်ႈၶိူင်ႈႁၢင်ႈႁဵတ်းၼႆၶႃႈၵႂႃႇၼေႃႈ။ ၾၢႆႇၼိုင်ႈ ၶဝ်ၵေႃႈမီးႁႅင်းငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ယဝ်ႉထႅင်ႈဢၼ်ၼိုင်ႈၵေႃႈ ၵူၼ်းဢၼ်ယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇၶႃႈ။ ထႅင်ႈတွၼ်ႈၼိုင်ႈၵေႃႈ ၵူၼ်းတီႈဢၼ်ပိူၼ်ႈလႆႈႁပ်ႉၽွၼ်းပၢင်တီႈလူင်ပွင်ၸိုင်ႈ ဢၼ်လူင်ပွင်ၸိုင်ႈၸွႆႈထႅမ်ဝႆႉ ၵူၼ်းၵွတ်ႇၵူၼ်းၽၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၸိူင်ႉၼႆယဝ်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ တီႈမိူင်းဢီႇရၢၼ်ႇမိူဝ်ႈလဵဝ်ၼႆႉ မၼ်းမီးသွင်ပႃႈသွင်ၾၢႆႇလူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ သင်ႁၼ်ထိုင်ဝႃႈ မီးၽွၼ်းလီလႄႈ ၼင်ႇႁိုဝ် ပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉ သၢႆငၢႆငဝ်းလၢႆး ၶိုတ်းတၼ်းၸွမ်းၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။